ယိူင်းမၢႆ 9 ၶွင် SDG တႃႇၵမ်ႉထႅမ်ပၼ်ႁႅင်း ၽၢႆႇပၢႆးၸၢၵ်ႈ ၽၢႆႇၶူင်ဢွၵ်ႇၶူဝ်းၶွင်ဢၼ်မႂ်ႇမႂ်ႇလႄႈ ၽၢႆႇၶူင်သၢင်ႈပိုၼ်ႉထၢၼ်ဢၼ်မၼ်ႈၵိုမ်း။ ၶေႃႈ 1 ႁႂ်ႈလႆႈတမ်းၽႅၼ်ပူၵ်းပွင် လွင်ႈၶူင်သၢင်ႈ ၸၼ်ႉပိုၼ်ႉထၢၼ်ၼၼ်ႉ ႁႂ်ႈမီးလွင်ႈမၼ်ႈၵိုမ်း ႁႂ်ႈမီးလွင်ႈယုမ်ႇယမ်လႄႈ ႁႂ်ႈမီးလွင်ႈယိုၼ်းယၢဝ်း ႁႂ်ႈလႆႈႁူမ်ႈသၢင်ႈပႃး ၶူင်သၢင်ႈပိုၼ်ႉထၢၼ် ဢၼ်ပဵၼ်ၸၼ်ႉတူင်ႇတၢင်ႇလႄႈ တၢင်ႇမိူင်း ၼင်ႇႁိုဝ်တေပဵၼ်ႁႅင်းၵမ်ႉထႅမ် ၼႂ်းလွင်ႈပူၵ်းပွင်ၽၢႆႇပၢႆးမၢၵ်ႈမီး လွင်ႈသၢင်ႈသဝ်းတူင်ႇဝူင်းၵူၼ်းလႄႈ ပိူင်ယႂ်ႇသုတ်းၼၼ်ႉသမ်ႉ ႁႂ်ႈမီးလွင်ႈၽဵင်ႇပဵင်းလႄႈ ႁႂ်ႈၵူၼ်းၵူႈၵေႃႉၶဝ်ႈထိုင်လႆႈၼႆယဝ်ႉ။ ၶေႃႈ 2 ႁႂ်ႈလႆႈၵမ်ႉထႅမ်ဢၼ်ပဵၼ်ၽၢႆႇပၢႆးၸၢၵ်ႈၵူႈပိူင်ၼၼ်ႉ ႁႂ်ႈမီးလွင်ႈၶိုၼ်ႈယႂ်ႇယိုၼ်းယၢဝ်း ႁႂ်ႈလႆႈၽိူမ်ႉတိူဝ်းလွင်ႈသၢင်ႈၵၢၼ်လႄႈ တိူဝ်းပႃးဢၼ်ပဵၼ်ႁႅင်းသၢင်ႈၶွင်ပၢႆးမၢၵ်ႈမီးၸိုင်ႈမိူင်းၼၼ်ႉ ႁႂ်ႈမၼ်းပေႃးၵိုင်ႇငၢမ်ႇၵၼ်တင်း ငဝ်းလၢႆးၸိုင်ႈမိူင်းၵႂႃႇလႄႈ ႁႂ်ႈလႆႈၽိူမ်ႉတိူဝ်းပၼ် ၸိုင်ႈမိူင်းၸိူဝ်းဢမ်ႇပႆႇမီးလွင်ႈၶိုၼ်ႈယႂ်ႇသေဢိတ်းၼၼ်ႉၼႆယဝ်ႉ။ ၶေႃႈ 3 တွၼ်ႈတႃႇဝၢၼ်ႈမိူင်းၸိူဝ်းတိုၵ်ႉမီးလွင်ႈၶိုၼ်ႈယႂ်ႇႁုၼ်ႈမုၼ်းမႃးၼၼ်ႉ ႁႂ်ႈလႆႈၵမ်ႉထႅမ်ပၼ် ၽၢႆႇပၢႆးၸၢၵ်ႈသႅၼ်းလဵၵ်ႉလႄႈ တၢင်ႇပိူင် ႁူမ်ႈထိုင်ပႃးလွင်ႈၵၢၼ်ငိုၼ်း လွင်ႈၵၢၼ်ၶဝ်ႈထိုင် လွင်ႈယိမ်ငိုၼ်းၸိူဝ်းၼၼ်ႉသေ ႁႂ်ႈမီးလွင်ႈႁူမ်ႈမိုဝ်းႁဵတ်းသၢင်ႈပၼ် ၼႂ်းတွၼ်ႈလွၵ်းၵၢတ်ႇလႄႈ ဝႆႉၵႃႈၶၼ်ၼိူဝ်လွင်ႈငိုၼ်းတွင်းၼႆယဝ်ႉ။ ၶေႃႈ 4 ႁႂ်ႈလႆႈယုၵ်ႉမုၼ်းလွင်ႈၶူင်သၢင်ႈပိုၼ်ႉထၢၼ် ၽၢႆႇပၢႆးၸၢၵ်ႈ ႁႂ်ႈလႆႈၶတ်းႁႅင်းၸႂ်ႉတိုဝ်းၶိုၼ်း ဢၼ်ပဵၼ်ၶူဝ်းၶွင်သၽႃႇဝ ၽဵင်ႇတိုၼ်းပဵၼ်ၼၼ်ႉ တိူဝ်းၽိူမ်ႉမႃး မိူၼ်ၼင်ႇ ၽၢႆႇထႅၵ်ႉၼူဝ်ႇလူဝ်ႇၵျီႇ ၶၵ်ႉတွၼ်ႈၽၢႆႇပၢႆးၸၢၵ်ႈၸိူဝ်းၼၼ်ႉ တၵ်းလႆႈမီးလွင်ႈမူတ်းသႂ် ငိူင်ႉဝႄႈလွင်ႈတုမ်ႉတိူဝ်ႉသိင်ႇဝႅတ်ႉလွမ်ႉသေ ႁႂ်ႈၵူႈၸိုင်ႈမိူင်းၼၼ်ႉ ႁဵတ်းၵႂႃႇၸွမ်းၼင်ႇ ၼမ်ႉၵတ်ႉၽႂ်မၼ်းၼႆယဝ်ႉ။ ၶေႃႈ 5 တွၼ်ႈတႃႇဝၢၼ်ႈမိူင်းၸိူဝ်းတိုၵ်ႉမီးလွင်ႈၶိုၼ်ႈယႂ်ႇႁုၼ်ႈမုၼ်းမႃးၼၼ်ႉ ႁႂ်ႈလႆႈၵမ်ႉထႅမ် လွင်ႈၵၢၼ်ၶူၼ်ႉၶႂႃႉၽၢႆႇပၢႆးသၢႆႉ ႁႂ်ႈလႆႈယုၵ်ႉမုၼ်းၼမ်ႉၵတ်ႉၽၢႆႇထႅၵ်ႉၼူဝ်ႇလူဝ်ႇၵျီႇ ၶွင်ၵူႈၸိုင်ႈမိူင်းၵႂႃႇ ႁႂ်ႈလႆႈၵမ်ႉႁႅင်း သၢင်ႈလွင်ႈၶူဝ်းၶွင်မႂ်ႇမႂ်ႇလႄႈ လွင်ႈပူၵ်းပွင်ၵူၼ်းႁဵတ်းၵၢၼ် တႃႇ 1 လၢၼ်ႉၵေႃႉ ႁူမ်ႈပႃးလွင်ႈပူၵ်းပွင် ၽၢႆႇၵဵဝ်ႇလူၺ်ႈၵူၼ်းမိူင်းၵူႈပိူင် ၽၢႆႇၶူၼ်ႉၶႂႃႉလႄႈ ၽၢႆႇၵႃႈၸႂ်ႉၸၢႆႇလွင်ႈပူၵ်းပွင်ၸိူဝ်းၼၼ်ႉၼႆယဝ်ႉ။ ၶေႃႈ 6 တွၼ်ႈတႃႇဝၢၼ်ႈမိူင်းၸိူဝ်းတိုၵ်ႉမီးလွင်ႈၶိုၼ်ႈယႂ်ႇႁုၼ်ႈမုၼ်းမႃးၼၼ်ႉ ၼင်ႇႁိုဝ်တေမီးလွင်ႈၶူင်သၢင်ႈပိုၼ်ႉထၢၼ် ဢၼ်မၼ်ႈၵိုမ်းလႄႈ ယိုၼ်းယၢဝ်းလႆႈၼၼ်ႉ တၵ်းလႆႈၵမ်ႉထႅမ် လွင်ႈၵၢၼ်ငိုၼ်း လွင်ႈၽၢႆႇထႅၵ်ႉၼူဝ်ႇလူဝ်ႇၵျီႇ တဵမ်တဵမ်ထူၼ်ႈထူၼ်ႈ လွင်ႈၸွႆႈထႅမ်ၸိူဝ်းၼႆႉ တၵ်းလႆႈႁူမ်ႇငမ်းတူဝ်ႈထိုင် ဢၼ်ပဵၼ်ဝၢၼ်ႈမိူင်းဢၾရိၵ ဢၼ်ပဵၼ်ဝၢၼ်ႈမိူင်းမီးလွင်ႈၶိုၼ်ႈယႂ်ႇႁုၼ်ႈမုၼ်းဢေႇ ဢၼ်ပဵၼ်ဝၢၼ်ႈမိူင်း ဢမ်ႇမီးသဵၼ်ႈတၢင်းသၢႆတၢင်းပွင်ထိုင်ၼမ်ႉပၢင်ႇလၢႆႇလႄႈ ဢၼ်ပဵၼ်ဝၢၼ်ႈမိူင်းလဵၵ်ႉ 18 မိူင်း မီးယူႇၼႂ်းၵုၼ်ပၢင်ႇလၢႆႇၸိူဝ်းၼၼ်ႉၼႆယဝ်ႉ။ ၶေႃႈ 7 ဢၼ်ပဵၼ်ဝၢၼ်ႈမိူင်းၸိူဝ်းတိုၵ်ႉမီးလွင်ႈၶိုၼ်ႈယႂ်ႇႁုၼ်ႈမုၼ်းမႃးၼၼ်ႉ ႁႂ်ႈလႆႈၵမ်ႉထႅမ်ပၼ်လွင်ႈၶိုၼ်ႈယႂ်ႇ ၽၢႆႇပၢႆးထႅၵ်ႉၼူဝ်ႇလူဝ်ႇၵျီႇ ၽၢႆႇၵၢၼ်ၶူၼ်ႉၶႂႃႉလႄႈ ၽၢႆႇၶူင်သၢင်ႈဢွၵ်ႇၶူဝ်းၶွင်မႂ်ႇမႂ်ႇ ၼႂ်းၸိုင်ႈမိူင်းၵႂႃႇ ႁူမ်ႈပႃးလွင်ႈၵၢၼ်သၢင်ႈပၵ်းပိူင် ဢၼ်မီးလွင်ႈယုမ်ႇယမ်သေ ႁူမ်ႇငမ်းပၼ်လႆႈ ၼႂ်းလွင်ႈပၢႆးၸၢၵ်ႈၵူႈပိူင်ပိူင်လႄႈ ၼႂ်းလွင်ႈၵၢၼ်ၵႃႉၶၢႆၶူဝ်းၶွင်ၵုၼ်ႇသိၼ်ၸိူဝ်းၼႆႉ။ ၶေႃႈ 8 ဝၢၼ်ႈမိူင်းၸိူဝ်းတိုၵ်ႉမီးလွင်ႈၶိုၼ်ႈယႂ်ႇႁုၼ်ႈမုၼ်းဢေႇၼၼ်ႉ ႁႂ်ႈလႆႈၶတ်းႁႅင်း ၵမ်ႉၸွႆႈလွင်ႈၵၢၼ်ၶဝ်ႈထိုင်ဢိၼ်ႇထိူဝ်ႇၼႅတ်ႉ ပိူဝ်ႈတႃႇၽိူမ်ႉတိူဝ်း လွင်ႈၵၢၼ်ၶဝ်ႈထိုင်ၶေႃႈမုၼ်းၶၢဝ်ႇသၢၼ်လႄႈ လွင်ႈတိတ်းတေႃႇၵပ်းသိုပ်ႇ ငၢႆႈငၢႆႈလူမ်လူမ်ၼႆယဝ်ႉ။